ယဝ်ႉ ဝႃႈသၢၵ်ႈၶႃႈ ပီႈၼွင်ႉတႆး ၶႃႈယုမ်ႇယမ်ဝႃႈ ပီႈၼွင်ႉတႆးၶဝ် ႁဵတ်းၵၢၼ်မႃး ႁိုဝ်ၶႃႈ မႃးတူၺ်း ၶလိပ်ႉဝီႇတီႇဢူဝ်ႇၶွင် ဢၼ်မၼ်းၼႃႈတီႈႁၵ်ႉၸွမ်းၵၼ်ၶႃႈ ႁႂ်ႈတၢင်း ႁိုဝ် ဢၼ်ႁဝ်းၵႂႃႇႁဵတ်းၵၢၼ်မႃးၶႃႈၼႆႉ မၼ်းပေႃးႁၢႆလူင်းၵႂႃႇၶႃႈ။ မႃးၶႃႈ တူၺ်းၸွမ်းၵၼ်ၶႃႈ။ မႃလဵၼ်ႈပိၼ်းၼူ ၼႆႉၼႃႇ လႅပ်ႈတေပဵၼ်မႃမိူင်းဢင်းၵိတ်ႉၶႃႈၼေႃႈ မႃမိူင်း USA ၼႆႉ။ ႁွၼ်ၼႆႉၶႃႈၼၼ်ႉ လႅပ်ႈတေပဵၼ်မႃပႆမွၼ်းၶႃႈ။ တူၺ်းမႃးတၢင်းၵူၼ်းၼႆႉ။ တိုၵ်ႉလဵၼ်ႈတိၵ်းတိၵ်းၶႃႈၼႆႉၼေႃႈ။ ဢူဝ်ႇၶေႇ ၽဵင်းၵႂၢမ်းၶွင်မႃပႆမွၼ်း မိူင်းဢင်းၵိတ်ႉၶဝ်ၼႆႉၵေႃႈ ယဝ်ႉၵႂႃႇၶႃႈၼႆႉၼေႃႈ။ တူပ်းမိုဝ်းၵွၼ်ႇၶႃႈ။ ဢေႃႈၶႃႈ ၶိုၼ်းမႃး ႁဝ်းမႃးတူၺ်းထႅင်ႈဢၼ်ၼိုင်ႈၶႃႈ။ ၼႆႉတေလႅပ်ႈတေပဵၼ် မႃပႆမွၼ်းၶွင်မိူင်းတႆးၼႆႉၵေႃႈၶႃႈ။ မႃးၶႃႈ တူၺ်းၸွမ်းၵၼ်ၶႃႈ။ ဢၼ်ပဵၼ်မႃမဵဝ်းၼႆႉၼႆႉ ၶဝ်ပဵၼ်ႁၢင်ႈၼႆႉ မူႇၶႃႈၼႆႉၼေႃႈ ၶဝ်ၵေႃႈ ၵႆႉယွၵ်ႇမႃးၶႃႈၼႆႉ။ မႃႁိမ်းႁိူၼ်းၶႃႈၼႆႉၵေႃႈ ပဵၼ်ၵေႃႈ ပေႃးၽႂ်ႁူႉၼႆၵေႃႈ တႅမ်ႈမႃးပၼ်တႂ်ႈၶွမ်းမႅၼ်ႉၼႆႉၶႃႈၼႃႈ။ ၵူၺ်းၵႃႈ ၶႃႈၶႂ်ႈႁူႉၵႄႈ မႃဢၼ်ပဵၼ်မႃဢင်းၵိတ်ႉ မႃပႆမွၼ်း မိူဝ်ႈၵႆႈၶႃႈၼႆႉ မႃမိူင်းဢင်းၵိတ်ႉၶဝ်ၶႃႈၼႆႉ ၶဝ်ႁမ်ႉ မၼ်းပဵၼ်မႃၶွင်မၼ်းၼႆႉ မၼ်းငၢႆႈ ၶဝ်ဝႃႈတႄႉၼႃႇ မၼ်းငၢႆႈၵၼ်တင်း ယၢင်ႇၼႆႉၼႃႇၶႃႈ။ မႃထိူၼ်ႇ တႄႉၶႃႈ မႃထိူၼ်ႇ မိူၼ်ၸိူင်ႉၼႆ ၸိူင်ႉၼႆၶႃႈ မၼ်းၶႂ်ႈငၢႆႈၼႃႇ။ ၵူၺ်းၵႃႈ ၼႆႉမၼ်းပဵၼ်မႃ ၸႂ်ႈမႃထိူၼ်ႇၵေႃႈၶႃႈ ၼႆႉမၼ်းပဵၼ်မႃမဵဝ်းပိူၼ်ႈလဵင်ႉၼႆႉၵေႃႈၶႃႈ။ ၵူၺ်းၵႃႈ မၼ်းပဵၼ်ႁၢင်ႈလႅၼ်ႈ ႁၢင်ႈၽၢင်မၼ်းပဵၼ်မိူၼ်ၵၼ်ၼႆၶႃႈၵႃႈ။ ယဝ်ႉ မႃမဵဝ်းၼႆႉ ပိူၼ်ႈႁွင်ႉမႃမဵဝ်းႁိုဝ်ၼႆၵေႃႈ တႅမ်ႈမႃးပၼ်ၼႂ်းၶွမ်းမႅၼ်ႉၼႆႉၶႃႈၼႃႈ။ ၶႃႈဢမ်ႇႁူႉတႄႉတႄႉၶႃႈ။ ဢေႃႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၶလိပ်ႉဝီႇတီႇဢူဝ်ႇၼႆႉၵေႃႈ သုတ်းၵႂႃႇယဝ်ႉၼႆၶႃႈလႄႈ ပေႃးဝႃႈ ၵဵပ်းၼႆၵေႃႈ လႆႈၸႂ်ၼႆၵေႃႈ ယႃႇပေလိုမ်း တဵၵ်းလၢႆႉ တဵၵ်းသျႄး သေၵေႃႈ တဵၵ်းပၼ်ၽလင်း ၾေႃးလူဝ်း ပႃးၶႃႈၼႃႈ။ တဵၵ်းႁိင်ႇလမ်လမ် ဢၼ်ယူႇတၢင်းၼိူဝ်ၼႆႉၶႃႈၼႃႈ။ ဢေႃႈၶႃႈ ၵွႆႈထူပ်းၵၼ်ၶႃႈ။ See you.